ၼေႃႈ ႁဝ်းဝႃႈပဵၼ်ဢူတ်ႇပၼ်ပီႈၼွင်ႉၶဝ်ၼေႃႈ ပဵၼ်ၵပွၵ်ႇသဵင် ပဵၼ်သွင်ႇပွၵ်ႉပၼ်ပီႈၼွင်ႉၶဝ်ၼေႃႈ ႁဝ်းဝႃႈ မၼ်းၵိူတ်ႇၶိုၼ်ႈၸိူင်ႉႁိုဝ်ၼႂ်းပိုၼ်ႉတီႈႁဝ်းၼႆႉ သူၸဝ်ႈယူႇမိူင်းတႆး ဢမ်ႇၸၢင်ႈလၢတ်ႈ ၵူၺ်းၵႃႈသမ်ႉလႆႈထူပ်းလႆႈႁၼ်ၼႆႉ သူင်ႇမႃးပၼ်ႁဝ်းၶႃႈလႆႈၶႃႈၼေႃႈ။ ႁဝ်းၶႃႈယူႇတၢင်းမိူင်းထႆး ႁဝ်းၶႃႈၵေႃႈတေၸွႆႈပဵၼ်ပၢၵ်ႇပဵၼ်သဵင်ပၼ်ၶႃႈၼေႃႈ။ တီႈယိၼ်းပျေႃႇပေႇဢူင်းၼီႇ ဢၼ်ၼၼ်ႉပီႈၼွင်ႉၶဝ် ၶႂ်ႈမၢႆထိုင်လႂ်ၵေႃႈ ၶႃႈဢမ်ႇတၼ်းႁူႉၶႃႈၼေႃႈ။ ပဵၼ်လူင် တၼဵင်းပဵင်းလူၵ်ႉလူၵ်ႉ မႃးယႃႉတေႃႇပူႇလူၵ်ႉ တတိၼ်းၸႃးထႃးတႄႉၼႆၶႃႈ ပီႈၼွင်ႉၶဝ်လႄႈဝႃႈ ပၢင်တၢင်းပၢင်လူင်သၼ်ၼဵၼ်းၼႆႉ ဢမ်ႇႁဵတ်းယႃႈလႆႈယဝ်ႉၼႆၶႃႈ ပီႈၼွင်ႉၶဝ်ဝႃႈၼေႃႈ။ ယႃႈၼႆႉတႄႉ ဢမ်ႇႁဵတ်းလႆႈၵေႃႈလီယဝ်ႉၶႃႈၼေႃႈ။ ၵေႃႈဝႃႈ ႁဝ်းႁႃတူၼ်ႈတၢင်ႇမဵဝ်းမႃးၼၼ်ႉၶႃႈၼေႃႈ။ ပၼ်ႁႅင်းမႃး 3 ပီယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈလႂ်ဢမ်ႇလၢတ်ႈၶၢဝ်ႇလွၵ်ႈမိူင်းၶႃႈႁႃႉၼႆ ပီႈၼွင်ႉၶဝ်တေတႅမ်ႈဢွၵ်ႇသဵင်တႆးမႃးၶႃႈၼေႃႈ။ မိူဝ်ႈလႂ်ဢမ်ႇလၢတ်ႈၶၢဝ်ႇလွၵ်ႈမိူင်းၶႃႈႁႃႉ ဢၼ်ၼၼ်ႉပဵၼ်သဵင်တႆးမႃးၶႃႈၼႃႇ။ ဢေႃႈ မိူဝ်ႈၼႆႉတႄႉၵေႃႈ ၶၢဝ်ႇၼွၵ်ႈမိူင်းၼၼ်ႉ တိုၵ်ႉလၢတ်ႈဝႆႉမိူဝ်ႈၵၢင်ဝၼ်းၵူၺ်းၼႆ ပေႃးပီႈၼွင်ႉၶဝ် ၶႂ်ႈပၼ်ႁႅင်းၼႆၵေႃႈ ၵႂႃႇပၼ်ႁႅင်းၼႂ်း ယူႇထုပ်ႉၵေႃႈလႆႈ ၾဵတ်ႉပုၵ်ႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းတီႈပီႈၼွင်ႉၶဝ်တႅမ်ႈတၢင်ႇမႃးၶႃႈၼေႃႈ။ ၶႂ်ႈႁၼ်ပိူၼ်ႈထွမ်ႇၸၢႆးၸွမ်ၼမ်ၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းၶႃႈ တီႈပၼ်ႁႅင်းၵၼ်ၶႃႈ။ ပဵင်းလူၵ်ႉလူၵ်ႉ မႃးယႃႉယိင်း လူၵ်ႉမႄႈတႄႉ လူမျႃးလႃႇမႄႈ။ ပီႈၼွင်ႉၶဝ်လၢတ်ႈဝႃႈ ပေႃးဢမ်ႇႁဵတ်းယႃႈလႆႈၵေႃႈ ၵူၼ်းတူၵ်းၵၢၼ်တူၵ်းငၢၼ်းတေၼမ်ၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယႃႈၼၼ်ႉတႄႉၵေႃႈ ပေႃးႁဝ်းႁဵတ်း မၼ်းၵေႃႈပဵၼ်ၽွၼ်းလီ တီႈဢၼ်ႁဝ်းလႆႈၶၢႆယူႇ။ ၵူၺ်းၵႃႈ ႁဝ်းသမ်ႉၶိုၼ်းၶၢႆပၼ်ၶိုၼ်း ၵူၼ်းၼႂ်းဝၢၼ်ႈၼႂ်းမိူင်းႁဝ်း ၵူၼ်းၼႂ်းဝၢၼ်ႈၼႂ်းမိူင်းႁဝ်းသမ်ႉၸပ်းယႃႈ။ ပေႃးၵူၼ်းၼႂ်းဝၢၼ်ႈၼႂ်းမိူင်းႁဝ်းၸပ်းယႃႈ ပိူၼ်ႈၼၢင်းၺွပ်းဢဝ်ၵႂႃႇႁဵတ်းသိုၵ်း။ ပေႃးၵႂႃႇႁဵတ်းသိုၵ်းမႃးၵေႃႈ သမ်ႉၶိုၼ်းမႃးပေႉၵိၼ်ၵူၼ်းၸဝ်ႈယႃႈ ဢၼ်ၽုၵ်ႇယႃႈ ဢၼ်ၽုၵ်ႇသူၼ်ယႃႈၶိုၼ်းၼႆၶဝ်။ မၼ်းမိူၼ်ၸိူင်ႉဝႃႈ ႁဝ်းမီးၽႃႉမီးမိတ်ႈ ႁဝ်းဢဝ်ပၼ်ပိူၼ်ႈၵႂႃႇ ၵူၺ်းၵႃႈ ပိူၼ်ႈဢဝ်ၵႂႃႇၶိုၼ်းမႃးၽၼ်းႁႂ်ႈႁဝ်းၼၼ်ႉၼေႃႈ။ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈ။ ႁၼ်ပိူၼ်ႈဢဝ်တၢင်ႇၼမ်ၶဝ်ႈၸၢႆးၸွမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်မဵဝ်း မၢင်ဢၼ်ပီႈၼွင်ႉၶဝ်တႅမ်ႈမႃးၶႃႈ ဢမ်ႇတၼ်းလႆႈဢၢၼ်ႇငဝ်ႈတေႃႇပၢႆ မၼ်းၵေႃႈ ဢမ်ႇၸၢင်ႈတွပ်ႇပၼ်ၵမ်းလဵဝ်ၼၼ်ႉၶႃႈၼေႃႈ။ မၢၼ်ႈတေဢၵူဝ် ဢေႃႈၶႃႈ ယိၼ်းၸူမ်းၶႃႈ။ ဢၵူဝ်ၼႆႉ ဢပျိၼ်ႇမႃးသူင်ႇၶျိၼ်ႇပႃႇတႄႉၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ လၢတ်ႈထႅင်ႈၶႃႈ ၶႂ်ႈထွမ်ႇယူႇ ဢေႃႈၶႃႈ ယိၼ်းၸူမ်းၶႃႈ။ ၵေးၸူးပႃႇငီႇ ဢပီႇၼေႇပႃႇတႄႉ မျႃးမျႃးပျေႃးၽေးပႃႇ ပီႇတူႇပဵၼ်ပႃႉ ၼႆႉငၢၼ်းယိုတ်းတူင်ႇတႅတ်ႈတႃႇ ဢယၢင်ႇၵွင်ႇတႄႉ ဢေႃႈၶႃႈ ယိၼ်းၸူမ်းၶႃႈ။ ပွတ်းသႅၼ်ဝီၼႆႉ ၵဝ်ၵၢင်ႉ ႁႂ်ႈၵူႈၸၢဝ်းၶိူဝ်းႁဵတ်းသိုၵ်းၶဝ်မူတ်းယဝ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ပိူၼ်ႈဢဝ်ၶိုၼ်းဢဝ် ၼမ်ႉမၼ်းမူၶိုၼ်းၶူဝ်ႈမူၶႃႈၼႃႇၼေႃႈ။ ဢဝ်ပႃၶိုၼ်းၶူဝ်ႈ ဢဝ်ၼမ်ႉမၼ်းပႃၶိုၼ်းၶူဝ်ႈပႃၼႃႇ ဢဝ်မႆႉမႃးႁဵတ်းၵၼ်းမိတ်ႈ ဢဝ်မိတ်ႈၶိုၼ်းမႃးၽၼ်းမႆႉ ပိူၼ်ႈၸႂ်ႉလွၵ်းလၢႆးၼႆႉၶႃႈၼေႃႈ။ ပၼ်ႁႅင်းမႃး 4 ပီယဝ်ႉၼႆႉ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ မၼ်းၸင်ႇတၢင်းသႅၼ်ဝီၼႆႉ ဝႃႈမိူဝ်ႈလဵဝ်ၼႆႉ ၵဝ်ၵၢင်ႉၶဝ်ၼႆႉ ပေႃးၶဝ်ၵဵပ်းသိုၵ်းလႆႈၵူႈၸၢဝ်းၶိူဝ်းၼႆႉ ၶဝ်လႆႈပဵၼ်ၸုမ်းဢဵၼ်ႁႅင်းယႂ်ႇ ယဝ်ႉၵေႃႈမီးမႁႃႇဢမ်းၼၢတ်ႈ မၢႆသွင်ၶွင်ၵမ်ႇၽႃႇ မိူၼ်ၸိူင်ႉၼင်ႇၶႄႇ ယူႇဝႆႉတၢင်းလင်ၼႆႉ ဢၼ်ၼႆႉတေပဵၼ်ၽေးတေႃႇႁဝ်းၶႃႈ ထႅင်ႈၵမ်းၼိုင်ႈၼေႃႈ။ ဢၼ်ပဵၼ် ဢၼ်မီးၶႄႇယူႇတၢင်းလင်ဢၼ်ၼႆႉ မၼ်းတိုၼ်းပဵၼ်ၽွၼ်းလီတေႃႇဝၢၼ်ႈမိူင်းၼႃႇ။ ယွၼ်ႉပိူဝ်ႈၶႄႇၼႆႉ ဢဝ်ၸုမ်းယိပ်းၵွင်ႈၵၢင်ႇၼႆႉ ပဵၼ်ဢဵၼ်ႁႅင်းတေႃႇလွင်းတၢင်းၵၢၼ်မိူင်း၊ ဢဝ်ၸုမ်းယိပ်းၵွင်ႈၵၢင်ႇၼႆႉ ဢဝ်ပၢႆးမၢၵ်ႈမီးၼႃႇ မၼ်းတိုၼ်းပဵၼ်ၽွၼ်းလီတေႃႇႁဝ်းၶႃႈ။ သူႇသူႇၶႃႈၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ ၽွမ်ႉတိတ်းတၢမ်း ที่สามารถเปิดดูได้ครับ ให้กำลังใจที่เสมอ ဢေႃႈၶႃႈ ယိၼ်းၸူမ်းၶႃႈ။ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ယိၼ်းၸူမ်းၸွမ်း ပီႈလၢတ်ႈလွင်ႈၶၢဝ်ႇၼႂ်းမိူင်းၼႆႉမႃးၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ယိၼ်းၸူမ်းၶႃႈၼေႃႈ။ ၶၢဝ်ႇၼွၵ်ႈမိူင်းဝႃႈ ၶၢဝ်ႇၼႂ်းမိူင်းဝႃႈ ပေႃးမၼ်းမီးလွင်ႈ ပေႃးဝႃႈႁဝ်းယူႇၼွၵ်ႈမိူင်း ႁဝ်းၵေႃႈတူၺ်းၶၢဝ်ႇၼွၵ်ႈမိူင်းၼႆၵေႃႈ လႆႈႁူႉလႆႈႁၼ်လႆႈငိၼ်း ႁဝ်းၵေႃႈဢဝ်မႃးလၢတ်ႈၼႄၵၼ်ၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ယူႇၼႂ်းမိူင်း ပီႈၼွင်ႉၶဝ်သမ်ႉ လႆႈႁူႉလႆႈႁၼ်လႆႈငိၼ်းလႆႈထူပ်း ၵူၺ်းၵႃႈဢမ်ႇၸၢင်ႈလၢတ်ႈၼေႃႈ။ ယွၼ်ႉပိူဝ်ႈဝႃႈ မီးသူပ်းၵေႃႈဢမ်ႇၸၢင်ႈလၢတ်ႈၼႃႇ။ မိူဝ်ႈၼၼ်ႉ မီးသူပ်းဝႆႉၵိၼ်ၶဝ်ႈ မီးသူပ်းဝႆႉ ပေႃးၶဝ်ႁွင်ႉၵႂႃႇ ၸင်ႇၵွႆႈ ပေႃးၸႂ်ႉလၢတ်ႈ ၸင်ႇၵွႆႈၸၢင်ႈလၢတ်ႈၼေႃႈ။ ပေႃးလၢတ်ႈၵေႃႈ လူဝ်ႇလႆႈဝႃႈ လီၵူႈမဵဝ်း ဢၼ်ၸဝ်ႈၶဝ်ႁဵတ်းၼႆၼႆၶႃႈၼေႃႈ။ ပၼ်ႁႅင်းယူႇၶႃႈ ပီႈၸၢႆးၸွမ်ႁဝ်း ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ပေႃးပီႈၼွင်ႉၶဝ်ၼႂ်းမိူင်းတႆး သိုၵ်းၸုမ်းလႂ်ၸုမ်းလႂ် ၵဵပ်းသိုၵ်း ၸုမ်းလႂ်ၸုမ်းလႂ် ပၼ်ႁႅင်းၸူၼ် ၸုမ်းလႂ်ၸုမ်းလႂ် လဵင်ႉၵႅင်ႉ ၶေႃးသဵၼ်ႇတိူဝ်ႇၼႆ ပၼ်ႁႅင်း ပၼ်ၶၢဝ်ႇမႃးလႆႈၶႃႈၼေႃႈ။ ႁဝ်းၶႃႈယိၼ်းလီ ပဵၼ်သဵင် ပဵၼ်ပၢၵ်ႇပဵၼ်သဵင် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ပၼ်ႁႅင်းယူႇၶႃႈ ပီႈၸွမ် ဢေႃႈၶႃႈ ယိၼ်းၸူမ်းၶႃႈ ၸႂ်ႈယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ၾင်ႇၼမ်ႉၶူင်းလႅဝ်မူတ်းယဝ်ႉ ၶဝ်ႁိမ်ၵၼ်ဢဝ်ၶမ်းၼႆၶႃႈ။ မႅၼ်ႈယဝ်ႉၶႃႈ ၼမ်ႉၶမ်းဢၼ်ၼႆႉ ဢဝ် ၼမ်ႉၶူင်းဢၼ်ၼႆႉ ၶၢဝ်းၼႆႉတႄႉ ၶဝ်တေဢမ်ႇၸၢင်ႈဢဝ် ၶၢဝ်းၼႆႉ ၼမ်ႉၼႆႉမၼ်းမႃးၼမ် ၼမ်ႉမၼ်းယိုင်ႈဢႃႈ။ ၵမ်းၼႆႉ ၶိူင်ႈၶဝ်ဢၼ်တေလူင်းဢႃႈ လုတ်ႇၶမ်းၼႆႉ မၼ်းထိုင်ၼႃႇ။ ၶဝ်တေႁဵတ်းၶၢဝ်းႁႅင်ႈဢႃႈ ၼမ်ႉၶူင်းၼႆႉၼႃႇ မီးၵူႈတီႈဢႃႈၼေႃႈ။ မႅၼ်ႈတီႈလဵဝ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵိၼ်ၽၵ်းသင်ၶႃႈပီႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၺႃးဢီႇမဵတ်ႉ ၺႃးဢီႇမဵတ်ႉ ၸႂ်ႈၵေႃႈ ၶႂ်ႈၼိုင်ႈ ၺႃးထူဝ်ႇၼဝ်ႈ ထူဝ်ႇၼဝ်ႈၽွင် မႃးတၢင်းတႆးႁွင်ႉဝႃႈ ထူဝ်ႇၼဝ်ႈၵူဝ်ႇသၢႆး ၶႂ်ႈမၢင်ၵေႃႉၶႃႈၼေႃႈ။ ပီႈ ပီႈၼွင်ႉလွႆ ပေႃးယူႇၼႂ်းၼႃႈတီႈၵူဝ်းၵၢင်ႉ ပေႃးဢမ်ႇႁဵတ်းသိုၵ်းၵူဝ်းၵၢင်ႉ တေဢမ်ႇပၼ်ယူႇၼႂ်းပိုၼ်ႉတီႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းပဵၼ်ဢၼ်ဝႃႈ တႃႇၸၢဝ်းၶိူဝ်းၶိုၼ်ႈမႃးမၢင်ႇၼႆႉၼေႃႈ။ တႄႉတႄႉၼႆႉ ၵူဝ်းၵၢင်ႉဝႃႈၼၼ်ႉ မၼ်းပဵၼ်ၶႄႇၶႃႈ ပီႈၼွင်ႉၶဝ်၊ မၼ်းပဵၼ်ႁၢၼ်ႉၼႃႇ ၸိၼ်းႁၢၼ်ႉၼႃႇ။ ၵူႈပွၵ်ႈၼႆႉ ႁၢၼ်ႉဢၼ်ဝႃႈၼႆႉ မၼ်းယၢမ်ႈပေႉၵိၼ်ၸၢဝ်းၶိူဝ်းၶႄႇၶႃႈ မိူၼ်တင်း ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇသမ်ႉ လိုပ်ႈၶဝ်ၶႃႈၼႃႇ။ ၵမ်းလိုၼ်းမႃး ၶဝ်သုမ်းၶႄႇ ၶဝ်သုမ်းၶႄႇၵေႃႈ ၶဝ်ၵေႃႈလႆႈမႃးယူႇၼႂ်းမိူင်းတႆးၼေႃႈ။ ႁၢၼ်ႉဝႃႈၼႆႉ ၼႂ်းမိူင်းၶႄႇၵေႃႈ ၼမ်ၼႃႇၼေႃႈ။ တႄႉတႄႉၼႆႉ ၶဝ်ပဵၼ်ၸၢဝ်းၶိူဝ်းႁၢၼ်ႉၶႃႈၼေႃႈ၊ ပဵၼ်ၶႄႇၼၼ်ႉၶႃႈလႄႈ။ မိူဝ်ႈလဵဝ်ၼႆႉ ၶဝ်ၶူမ်ႈတုမ်မၼ်းမူတ်းယဝ်ႉ၊ ၶႄႇၼႆႉ ၶဝ်ဢမ်ႇၽိတ်းၵၼ်ၼေႃႈ၊ မိူၼ်တင်းၶဝ်ၽိတ်းၵၼ်ၶႃႈၼႃႇ။ မၼ်းတေမီးၶႄႇႁၢၼ်ႉၼႆႉ ၶႄႇပၵ်းၵိင်ႇၼႆႉ ၶႄႇႁွင်ႇၵွင်ႇၼႆႉ ၶႄႇၼၼ်ႉၼႆႉ မၼ်းၼမ်ၼႃႇၶႃႈ ၶႄႇၶဝ်ၵေႃႈပွၵ်ႈၼေႃႈ။ ၵူၺ်းၵႃႈ တင်းၶႄႇႁၢၼ်ႉၼႆႉ ၶႄႇလူင်ၼႆႉ ၶႄႇပၵ်းၵိင်ႇၼႆႉ ၶဝ်မၢင်ႇၵၼ်ၼေႃႈ။ ၶႄႇႁၢၼ်ႉၼႆႉ ပေႉၵိၼ်ၶႄႇလူင်မၢင်တီႈ၊ ၵမ်းလိုၼ်းသုတ်းမႃး ၶႄႇလူင်ၶိုၼ်းၽိုၼ်ႉၶဝ် ၵေႃႈလိုပ်ႈပႅတ်ႈၶဝ်ၼေႃႈ။ မိူဝ်ႈလဵဝ်ၼႆႉ ၶဝ်မႃးပဵၼ်ၶႄႇတူၵ်းၶၢႆၼႂ်းမိူင်းတႆးၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉတႄႉ ၶဝ်ၶိုၼ်းႁူမ်ႈၵၼ်ၶိုၼ်းဢဝ်ၸိူဝ်ႉၶိူဝ်းၶဝ်ၼၼ်ႉ ၶဝ်ၶိုၼ်းပဵၼ်ဢၼ်လဵဝ်ၼေႃႈ ဢမ်ႇဝႃႈပဵၼ်ႁၢၼ်ႉႁႃႉ ၶႄႇပၵ်းၵိင်ႇႁႃႉ ၶႄႇႁွင်ႇၵွင်ႇႁႃႉ ၶႄႇတီႈလႂ်ၵေႃႈ ၶဝ်ပဵၼ်ဢၼ်လဵဝ်ၵၼ်မူတ်းယဝ်ႉၶႃႈ မိူဝ်ႈလဵဝ်တႄႉၶႃႈၼေႃႈ။ ပၼ်ႁႅင်းတႃႇသေႇ တိၵ်ႉတွၵ်ႉ ယူႇၵုင်း ပၼ်ႁႅင်းတႃႇသေႇ တိၵ်ႉတွၵ်ႉ ယူႇၵုင်းထဵပ်ႈ ၸၢႆးၸွမ်မႃးၶႃႈ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းတီႈပၼ်ႁႅင်း တင်းတိၵ်ႉတွၵ်ႉ ဝႃႈ ၾဵတ်ႉပုၵ်ႉ ယူႇထုပ်ႉ ဝႃႈၶႃႈၼေႃႈ ပၼ်ႁႅင်းလႆႈၵူႈတၢင်းလႄႈၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ပေႃးလၢတ်ႈၵႂႃႇၵေႃႈ တေယၢဝ်းၶၢဝ်းၵႂႃႇသမ်ႉတေႁိုင်ၼႆ ပီႈၼွင်ႉၶဝ် ၶဝ်ႈမႃးပၼ်ႁႅင်းၵၼ်ၼႆၵေႃႈ ပဵၼ်ဢၼ်ယိၼ်းၸူမ်းၵူႈၵေႃႉၼႆၶႃႈၼေႃႈ။ တင်းဢၼ်ႁူႉၸၵ်းလႄႈ ဢမ်ႇႁူႉၸၵ်း မၢင်ၵေႃႉၵေႃႈ ပၼ်ႁႅင်းၵၼ်မႃး 3-4 ပီ၊ မၢင်ၵေႃႉၵေႃႈ တိုၵ်ႉမႃးႁၼ်ၵၼ် ၶမ်ႈၼႆႉၵေႃႈ ဢမ်ႇႁၼ်လီၵေႃႈ တေမီးၶႃႈၼေႃႈ။ မၢင်ၵေႃႉၵေႃႈ ႁၼ်လီၵၼ်သေလႄႈ ပၼ်ႁႅင်းၵၼ်မႃးၵေႃႈ မီးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၸဝ်ႈၶႃႈၼေႃႈ။ ပေႇတေႃႇမႃး ဢေး သျၢမ်းပျီႇ ဢေးသျၢမ်းမႃးလႄႈၼႆၶႃႈ ပီႈၼွင်ႉ မိူဝ်ႈလႂ် မိူင်းတႆးတေၵတ်းယဵၼ်ၼႃႇ။ တႃႇမိူင်းတႆးတေၵတ်းယဵၼ်ၼၼ်ႉ ၶိူဝ်းတႆးတိုၼ်းတေလႆႈၽွမ်ႉၵၼ်ၵွၼ်ႇ။ ပေႃးၶိူဝ်းတႆးၼႆၶႃႈ မၢႆထိုင်ၼႆ သိုၵ်းတႆးတေလႆႈၽွမ်ႉၵၼ်တင်းၵွၼ်ႇ။ ပေႃးသိုၵ်းတႆးၽွမ်ႉၵၼ်ယဝ်ႉၼႆ ပဢူဝ်းလႄႈပလွင် တီႈတႆးတေလႆႈၽွမ်ႉၵၼ်ၵွၼ်ႇ။ ပေႃးဝႃႈၸိူင်ႉၼႆၽွမ်ႉၵၼ်ယဝ်ႉၼႆ တၢင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇဝႃႉၶဝ် ၵူဝ်းၵၢင်ႉၶဝ် ၸိူင်ႉၼၼ် တေၸွမ်းမႃးတၢင်းလင်။ ပေႃးဝႃႈသိုၵ်းတႆး ဢမ်ႇပွႆႇၽွမ်ႉၵၼ်ၼႆ တၢင်ႇၸၢဝ်းၶိူဝ်းၼၼ်ႉ ဢမ်ႇၸၢင်ႈမုင်ႈမွင်းၵၼ်ၼေႃႈ။ ပေႃးဢမ်ႇပဵၼ်မႃးလႆႈ လွင်ႈၽွမ်ႉၵၼ် လွင်ႈၵတ်းယဵၼ် ဝၢၼ်ႈတဵၼ်း တေဢမ်ႇမီးၶႃႈ။ သေလၢႆ သေလၢႆ လႆႈမိူင်းၶၢင် ဢမ်ႇမီးၵူၼ်းလၢတ်ႈၶၢဝ်ႇတႆးၼႆၶႃႈၼေႃႈ။ ဢေႃႈၶႃႈ မိူင်းႁဝ်းၶႃႈၼႆႉ ဝႃႈမိူင်းၶၢင်မိူင်းတႆးၶႃႈ မၼ်းႁတ်းလၢတ်ႈၶႃႈၼေႃႈ။ ပေႃးလၢတ်ႈတၢၼ်ႇတၢၼ်ႇၵေႃႈ ပိူၼ်ႈၺွပ်းပႅတ်ႈတီႈၶႃႈၼႃႇ။ ပေႃးလၢတ်ႈၵႂႃႇ လီၸႂ်ၽၢႆႇၼႆႉ ဢမ်ႇလီၸႂ်ၽၢႆႇပုၼ်ႉ၊ ပေႃးလၢတ်ႈတႃႇၽၢႆႇၼႆႉ ၽၢႆႇပုၼ်ႉဢမ်ႇၵျိူၵ်ႈ၊ ပေႃးလၢတ်ႈတႃႇၽၢႆႇပုၼ်ႉ ၽၢႆႇၼႆႉဢမ်ႇၵျိူၵ်ႈၼႆ မၼ်းယူႇဢမ်ႇလႆႈၶႃႈ မိူင်းႁဝ်း။ တွမ်ႉသႃႇ ပေႃးႁဝ်းလၢတ်ႈၼႂ်းဝၢၼ်ႈၼႆႉၵွၼ်ႇၼႃႇ ပိူၼ်ႈၵႂႃႇတုမ်ႉတိူဝ်ႉတေႃႇၶိင်းၵၢင်ႉ ၶိင်းၵၢင်ႉၵေႃႈၸင်းႁဝ်း၊ ၵႂႃႇတုမ်ႉတိူဝ်ႉတေႃႇၶိင်းႁဵင် ၶိင်းႁဵင်ၵေႃႈၸင်းႁဝ်း။ ပေႃးလၢတ်ႈလွင်ႈသိုဝ်ႈမၼ်းၼႆ ပိူၼ်ႈၵျိူၵ်ႈၶႃႈ။ မိူင်းႁဝ်းလၢတ်ႈလွင်ႈတႄႉ တိုၼ်းဢမ်ႇလႆႈၼေႃႈ။ တိုၼ်းတေလႆႈဝႃႈ ဢေႃႈ လီဢွၼ်ႇ ၸဝ်ႈၶဝ်ႁဵတ်းၼႆႉ ၶႅမ်ႉဢေႃႈ ၸိုဝ်ႈဢေႃႈ ၸႂ်ႈဢေႃႈ မၢၼ်ႇဢေႃႈ ၼႃႇ။ ၸိုဝ်ႈၸႂ်ႈၼႃႇၶႃႈ ၸဝ်ႈၶဝ်မႃးၼႆႉ ၵတ်းယဵၼ်လီၼႃႇၶႃႈ ၼႃႇ။ မၼ်းၵႃႈတေလႆႈ မႃးသူပ်းမေႃယေႃးၶေႃးၵိၼ်ဢိမ်ႇဝႆႉၶႃႈၼႃႇ မိူင်းႁဝ်းၶႃႈၼေႃႈ။ မၼ်းၸၢင်ႈလၢတ်ႈၶႃႈၼေႃႈ။ ဝၼ်းၼႆႉ ၸၢႆးၸွမ်ယူႇတႃႇသေႇၶႃႈ မႂ်ႇသုင်ၶႃႈၼႆၶႃႈၼေႃႈ ၶႃႈယိၼ်းၸူမ်းၶႃႈၼေႃႈ။ ၽေႃႉမေႃၼႆၶႃႈၼေႃႈ။ လိူၼ်ၸဵင်လိူၼ်ၵမ် ပုၼ်ႉၼႆႉ မိူင်းတႆးတေၵတ်းယဵၼ်ၶႃႈၼေႃႈ။ ဢေႃႈ ၵတ်းပိူဝ်ႈၶႂ်ႈလၢင်ႉတၢင်းတူဝ်ၶႃႈၼေႃႈ။ မၢင်ၵေႃႉမီးၽႃႈႁူမ်ႇၼႃႈႁူမ်ႇၵေႃႈမီးၶႃႈၼႃႇ။ ၵူၼ်းၶိူဝ်းၶၢင်ၶဝ် လုၵ်ႉတီႈလႂ်မႃး သၢႆၽၼ်းၶဝ်မီးတီႈလႂ်လၢႆလၢႆ ၶႆႈၼႄၽွင်ႈၶႃႈၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉတႄႉ ပေႃးၶႃႈလႆႈလဵပ်ႈႁဵၼ်းယဝ်ႉ ၶဝ်ၸင်ႇဢဝ်မႃးလၢတ်ႈၼႃႇ။ တႄႉတႄႉၼႆႉ မိူင်းၶၢင်ဝႃႈၼႆႉ မၼ်းမီးၶႃႈ ပီႈၼွင်ႉၶဝ်။ မိူင်းၶၢင်ဝႃႈ ၶိူဝ်းၶၢင်ဝႃႈၼၼ်ႉ ပဵၼ်ၸၢဝ်းၶိူဝ်းၶိူဝ်းၼိုင်ႈ ယူႇၼႂ်းမိူင်းတႆး ယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းၶွင်ၸဝ်ႈၾႃႉတႆးႁဝ်းၶႃႈ မႃးပၢၼ်သိုပ်ႇပၢၼ်ၶႃႈၼေႃႈ။ ဝၢႆးသေတႆးႁဝ်းၶႃႈ ၸဝ်ႈၶုၼ်သၢင်ႇတူၼ်ႈႁုင်း လႆႈလပ်းတႃလိုမ်းမိူင်းၵႂႃႇယဝ်ႉၼႆ မိူဝ်ႈၼၼ်ႉၼႆႉ ၶၢင်ၶဝ်ၵေႃႈ မိူဝ်ႈၸဝ်ႈၶုၼ်သၢင်ႇတူၼ်ႈႁုင်းမီး မိူဝ်ႈၸဝ်ႈၾႃႉသႅၼ်ဝီၶဝ်မီးၸိူင်ႉၼၼ်ၵေႃႈ ၶဝ်ယူႇၽၢႆႇတႂ်ႈၸဝ်ႈၾႃႉသႅၼ်ဝီၼေႃႈ မိူဝ်ႈၵူႈပွၵ်ႈၶႃႈၼေႃႈ။ တႄႉတႄႉၼႆႉ ၶဝ်ပဵၼ်ၸၢဝ်းၶိူဝ်းၼိုင်ႈ ယူႇၼႂ်းမိူင်းတႆးၶႃႈ ငဝ်ႈၶၢမ်ႇပိုၼ်းတႄႉတႄႉၶႃႈၼေႃႈ။ ပေႃးဝႃႈဢဝ်မႃးငဝ်ႈမၼ်းတႄႉတႄႉၼႆႉ မၼ်းလုၵ်ႉတၢင်းမိူင်းၶႄႇမႃးလၢႆလၢႆၼေႃႈ။ တေႃႇသူႈၵၼ်တင်းၶႄႇ ၶႄႇၼင်ႇၵၼ် ၽၢၼ်းၵၼ် ယိုဝ်းၵၼ်ၼႆ ႁိမ်ၵၼ်ၵူႈပွၵ်ႈၼေႃႈ။ ႁဝ်းၵေႃႈလႆႈထွႆမႃး ထွႆမႃးၼႆ ၵမ်းၼႆႉမႃး ၸဝ်ႈသိူဝ်ၶၢၼ်ႇၾႃႉၼႆႉ မၼ်းသၢင်ႈဢႃႇၼႃႇၸၵ်ႉၼေႃႈ သၢင်ႈဢႃႇၼႃႇၸၵ်ႉ သၢင်ႈၽိုၼ်ႉတီႈ ၵမ်းၼႆႉ ၶိူဝ်းလႂ်ၶိူဝ်းလႂ်တီႈယွမ်းႁဵတ်းလီ ၸဝ်ႈသိူဝ်ၶၢၼ်ႇၾႃႉၵေႃႈ ဢဝ်ႁဵတ်းပဵၼ်ၵူၼ်းမိူင်းၶွင်မၼ်း။ ၸုမ်းလႂ်ၶိူဝ်းလႂ် ဢၼ်လုၵ်ႉၶိုၼ်ႈတေႃႇသူႈ ၸဝ်ႈသိူဝ်ၶၢၼ်ႇၾႃႉၵေႃႈ ၽၼ်းပႅတ်ႈ တေႃႇသူႈတင်းၶႄႇ တေႃႇသူႈတင်းမၢၼ်ႈၼေႃႈ။ မိူဝ်ႈပၢၼ်ၼၼ်ႉတႄႉ ၸဝ်ႈတႆးႁဝ်းၶႅၼ်ႇၶႅင်ၼႃႇၶႃႈၼေႃႈ။ တႄႉတူၺ်းၶၢင်ဝႃႈၼႆႉ မၼ်းပဵၼ်ၸၢဝ်းၶိူဝ်းၶိူဝ်းၼိုင်ႈ ၼႂ်းမိူင်းတႆးၶႃႈ။ မိူၼ်တင်းတႆးၼႆႉ မၼ်းပဵၼ်မိူင်း ပဵၼ်ပိူၼ်ႈႁွင်ႉမိူင်းတႆးၵဝ်ႈႁႆးႁေႃၼႆၶႃႈၼႃႇ။ မိူင်းတႆးႁဝ်းၼႆႉ မၼ်းၵႂၢင်ႈယႂ်ႇၼေႃႈ။ ယွၼ်ႉၼၼ်လႄႈ တႄႉဝႃႈ ၸၢဝ်းၶိူဝ်းၶၢင်ဝႃႈ ၸၢဝ်းၶိူဝ်းဝႃႉဝႃႈ ၸၢဝ်းၶိူဝ်းၼႆၵေႃႈ မၼ်းယူႇၼႂ်းမိူင်းတႆးၼေႃႈ။ ဢမ်ႇၸႂ်ႈတႆးသေတႃႉၵေႃႈ ပဵၼ်ၵူၼ်းၼႂ်းမိူင်းတႆး။ မိူၼ်ၸိူင်ႉၼင်ႇ ၵူၼ်းၼႂ်းမိူင်းထႆးၼႆႉ မၼ်းဢမ်ႇၸႂ်ႈဝႃႈ ထႆးၵူႈၵေႃႉၶႃႈလူး၊ ၵူၺ်းၵႃႈ မၼ်းပဵၼ်ၵူၼ်းမိူင်းထႆးၶႃႈၼႃႇၼေႃႈ။ သင်ၸႂ်ႈၶႃႈ သင်ၸိူဝ်ႉဝႃႈ တႆးႁဝ်းတင်ႈလူင်ပွင်ၸိုင်ႈလႆႈၼႆ ၵူႈၸၢဝ်းၶိူဝ်းၼႂ်းမိူင်းတႆးၵေႃႈ တေလႆႈၸႂ်ႉဝႂ်ၵိုၵ်းမိူင်းမိူင်းတႆး။ ၵူၺ်းၵႃႈဝႃႈ တႆးဢမ်ႇမီးလူင်ပွင်ၸိုင်ႈလႄႈ ဝၼ်းမိူဝ်ႈၼႆႉ လႆႈၸႂ်ႉမၢတ်ႈပုင်ႇတိၼ်ႇမိူင်းမၢၼ်ႈၶႃႈၼေႃႈ။ ဢၼ်ဢႅပ်ႉၸႂ်ႉတီႈပဵတ်ႉၶႃႈယူႇၼေႃႈ ၼႆၶႃႈၼေႃႈ။ ပေႃးမႃးၶႆႈၶိုၼ်းပိုၼ်းမၼ်းလိုၵ်ႉလိုၵ်ႉတႄႉ ၶႃႈၵေႃႈဢမ်ႇပေႃးႁူႉလီလီၶႃႈၼေႃႈ။ ၶႃႈႁူႉတႄႉၵေႃႈ ၶဝ်လုၵ်ႉၵႂႃႇၼႂ်း လုၵ်ႉၵႂႃႇမိူင်းတႆးႁဝ်းၼႆႉ မႃးတင်ႈဢႃႇၼႃႇၸၵ်ႉ မႃးတင်ႈပိုၼ်ႉတီႈဝၢၼ်ႈမိူင်းႁဝ်းသေလႄႈ ၶဝ်ၵေႃႈယူႇၽၢႆႇတႂ်ႈဢုပ်ႉပိူင်ႇၽွင်းငမ်းၶွင်ၸဝ်ႈၾႃႉတႆးႁဝ်းၼၼ်ႉၶႃႈၼေႃႈ မိူၼ်တၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃး ၶဝ်ၵေႃႈယွၼ်းၸႄႈမိူင်း မိူဝ်ႈပၢၼ် ဢၼ်ၶဝ်ယွၼ်းၸႄႈမိူင်းဢၼ်လႂ် မၼ်းမိူဝ်ႈပၢၼ်သိုၵ်းမၢၼ်ႈဢဝ်ၶႃႈလႄႈၼေႃႈ။ မိူဝ်ႈတၢင်းၼၼ်ႉ မိူဝ်ႈသိုၵ်းမၢၼ်ႈပႆႇမႃးဢုပ်ႉပိူင်ႇၼႆတႄႉၵေႃႈ ၶဝ်ၵေႃႈယူႇၽၢႆႇတႂ်ႈၸဝ်ႈၾႃႉတႆးၼၼ်ႉၶႃႈၼေႃႈ။ မႂ်ႇသုင်ၸၢႆးၸွမ်ပၼ်ႁႅင်းယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၵမ်းၶိုၼ်းၼႆႉၵေႃႈ ပေႃးတေလၢတ်ႈၵႂႃႇတီႈၼႆႈၵေႃႈ သမ်ႉတေယၢဝ်းတီႈၼႆႈၶႃႈၼေႃႈ။ ပီႈၼွင်ႉၶဝ်သမ်ႉထၢမ်မႃး ၶႃႈၵေႃႈသမ်ႉၶႂ်ႈတွပ်ႇ၊ ပီႈၼွင်ႉၶဝ်တႅမ်ႈမႃး ၶႃႈၵေႃႈသမ်ႉၶႂ်ႈဢၢၼ်ႇၶႃႈၼေႃႈ။ ၵေႃႈပေႃးတေၵုမ်ႇဢၢၼ်ႇၼႆၵေႃႈ သမ်ႉတေဢမ်ႇၸၢင်ႈယဝ်ႉ။ ၸိူင်ႉမႃးၵေႃႈယဝ်ႉၼႆ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း တၢင်ႇဝၼ်းတၢင်ႇၶမ်ႈ ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ မႂ်ႇသုင်ၶႃႈၼေႃႈ။ တိုၵ်ႉၸဝ်ႉယူႇၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၵေႃႈ ယိၼ်းၸူမ်းၶႃႈၼေႃႈ။ ဢိၵ်ႇမႃးလႃႈလႃႈ မႃးပႃးၸႅၵ်ႇၵူႈ ဢေႃႈၶႃႈ ယိၼ်းၸူမ်းၶႃႈ။